ၸမ်ယူႇၼႆႉ ၵႃႈပဵၼ်ဢၵျၢၼ်ႇ ၶဝ်ႈၸႂ်ၶဝ်ႈၶေႃးၼေႃႈ။ မဵဝ်းၵႃႈသၽႃႇဝ ၵူၼ်းမိူင်းၶူင်းၵၢင်ထၢတ်ႈ ဢၼ်ဝႃႈၼႆႉ မၼ်းမီးလၢႆမဵဝ်းဢေႃႈၵေႃႈ ၼၼ်ႉၼႃႇ။ ထၢတ်ႈမၢင်မဵဝ်းၼႆႉ ယၢမ်ႈၵိၼ်ၵေႃႈဢမ်ႇဝၢၼ် ယၢမ်ႈႁၼ်ၵေႃႈဢမ်ႇလီတူၺ်း ယၢမ်ႈယိၼ်းၵေႃႈဢမ်ႇလီထွမ်ႇ ၼေႃႈ။ ထၢတ်ႈမၼ်းၼၼ်ႉၼႃႇ ထၢတ်ႈဢၸႃႇၼၼ်ႉၼႆႉတႄႉ ပေႃးၵႂႃႇ ယၢမ်ႈၵႂႃႇႁၼ်ဢၼ်လီလႄႈ သမ်ႉဢမ်ႇလီတူၺ်း၊ ယၢမ်ႈၵႂႃႇထွမ်ႇဢၼ်လီလႄႈ သမ်ႉဢမ်ႇလီထွမ်ႇ၊ ယၢမ်ႈၵႂႃႇလၢတ်ႈၸပ်းဢၼ်လီဢၼ်မျၢတ်ႈလႄႈ သမ်ႉဢမ်ႇၶႂ်ႈလၢတ်ႈ ပေႃးၼႆတႄႉ ထၢတ်ႈၸိူဝ်းၼၼ်ႉတႄႉ မၼ်းဢွၼ်ၶဝ်လပ်းသိင်ႇဝႃႈ လွႆးလွႆး။ ယၢမ်ႈၵိၼ်ဢမ်ႇဝၢၼ် ယၢမ်ႈႁၼ်ဢမ်ႇလီတူၺ်း ယၢမ်ႈယိၼ်းဢမ်ႇလီထွမ်ႇ။ မၢင်မဵဝ်းၼႆႉ မၼ်းသမ်ႉလူဝ်ႇလႆႈႁႂ်ႈလႆႈႁၼ်သေႇသေႇ၊ မၢင်မဵဝ်းၼၼ်ႉ မၼ်းလူဝ်ႇႁႂ်ႈလႆႈယိၼ်းသေႇသေႇ၊ မၢင်မဵဝ်းၼၼ်ႉ မၼ်းႁႂ်ႈလူဝ်ႇလႆႈလၢတ်ႈသေႇသေႇ ၼေႃႈ။ ၵူၼ်းႁဝ်းၼႆႉ မဵဝ်းၵႃႈႁူဝႃႈၼႆႉ မၼ်းတေၵျိူၵ်ႈဢၼ်လီထွမ်ႇ ဢၼ်လီမိုတ်ႈ မၼ်းတေၵျိူၵ်ႈတြႃးသဵင်ႈသဵင်ႈ မၼ်းၵျိူၵ်ႈသဵင်ႈ။ တႃၵေႃႈ တေႃႇပဵၼ်ၼၼ် ဢမ်ႇၸႂ်ႈဝႃႈ ပေႃးႁၼ်ပိူၼ်ႈလူႇၼႆ မၼ်းတေၸူမ်းၸွမ်းမူတ်းသေႇသေႇ မၼ်းသူၸူမ်းၸွမ်း။ သူပ်းၵေႃႈ တေႃႇယႃႇ ပေႃးတွၼ်ႈတႃႇတေၵႂႃႇလၢတ်ႈ လွင်ႈလူၺ်ႈဝတ်ႉထုသၢၵ်ႈသေႇသရၵ လၢတ်ႈလူၺ်ႈလွင်ႈလီလွင်ႈမျၢတ်ႈၼႆ မၼ်းသူလၢတ်ႈလႆႈ။ လၢတ်ႈလႆႈသေတႃႉၵေႃႈ မၼ်းၶႂ်ႈလၢတ်ႈ၊ ၶႂ်ႈလၢတ်ႈသေတႃႉၵေႃႈ မၼ်းတိုၼ်းလၢတ်ႈဢွၵ်ႇသူပ်းမၼ်း။ ဢၼ်ၼၼ်ႉ ၸင်ႇဝႃႈ ယၢမ်ႈၵိၼ်ဢမ်ႇဝၢၼ် ယၢမ်ႈႁၼ်ဢမ်ႇလီတူၺ်း ယၢမ်ႈယိၼ်းဢမ်ႇလီထွမ်ႇ။ ဢၼ်ၼၼ်ႉၼႆႉ မၼ်းပႃးႁဝ်းတုၵ်ႉၶယဝ်ႉ။ ပေႃးပဵၼ်ၵၢၼ်တၢင်းလီၼၼ်ႉ မၼ်းလႄႈ ႁဝ်းဢမ်ႇၶႂ်ႈႁဵတ်းၼၼ်ႉ မၼ်းပႃးၵၢၼ်ႁဝ်းတုၵ်ႉၶ။ ၼင်ႇႁဝ်းတေဢမ်ႇတုၵ်ႉၶၼႆၼႆ ဢၼ်ႁဝ်းယၢမ်ႈယိၼ်းဢၼ်လီၼၼ်ႉ တေလီထွမ်ႇ၊ ဢၼ်ႁဝ်းယၢမ်ႈႁၼ်ဢၼ်လီၼၼ်ႉ တေလူဝ်ႇတူၺ်း၊ ဢၼ်ႁဝ်းယၢမ်ႈလၢတ်ႈဢၼ်မျၢတ်ႈၼၼ်ႉ လူဝ်ႇလၢတ်ႈသိုပ်ႇၵႂႃႇတိၵ်းတိၵ်း ၼေႃႈ။ ၵူၼ်းႁဝ်းမၢင်ၵေႃႉ မၼ်းၵႆႉပဵၼ်ၼႃႇ၊ ဝၢင်းယၢမ်ႈယိၼ်းပိူၼ်ႈႁေႃး ၵဝ်ယိၼ်းၼႃႇ မဵဝ်းၼၼ်ႉ ၵဝ်ဢမ်ႇၶႂ်ႈဢိမ်ႇဢႃႈ သမ်ႉမၼ်းႁႂ်ႈလူးၵွၼ်ႇ။ ဝႃႈယၢမ်ႈယိၼ်းၼႃႇ ဝႃႈမဵဝ်းၼၼ်ႉ ႁဵတ်းသင်ဢမ်ႇၶႂ်ႈဢိမ်ႇဢႃႈ ဝႃႈ။ သုတိၵၢၼ်လီၼႆႉ လူဝ်ႇလႆႈဢိမ်ႇဝႃႈ။ ပေႃးယၢမ်ႈႁၼ်ဢၼ်ပိူၼ်ႈလူႇပိူၼ်ႈတၢၼ်း ပိူၼ်ႈႁဵတ်းပိူၼ်ႈသၢင်ႈ ယႃႇယၢမ်ႈႁၼ်ၼႃႇ ၸၢင်ႈၵဝ်တိုၼ်းၶႂ်ႈႁၼ်ၼႃႇ ႁဝ်းမႃးထႅင်ႈႁႂ်ႈၵွၼ်ႇ။ ပေႃးလၢတ်ႈၵႂၢမ်းလီၵႂၢမ်းမျၢတ်ႈၼႃႇ ၵမ်းဝႃႈၵႂၢမ်းၼၼ်ႉၵေႃႈ ၵႂၢမ်းလႆႈၵိၼ်ၼင်ႇယွၼ်းၵေႃႈ သမ်ႉမႃးၼႆထႅင်ႈႁႂ်ႈၵွၼ်ႇ။ ဢၼ်ၼၼ်ႉၼႆႉ မၼ်းပေႃးဢွၼ်ႁဝ်းၶဝ်ႈလပ်းသိင်ႇ မၼ်းမီးၶိင်ႇၸိုၼ်ႈသႂ်ၼေႃႈ။ ၸင်ႇဝႃႈ ၵူၼ်းၼႂ်းမိူင်းၶူင်းၵၢင်ႁဝ်းၼႆႉၼႆႉ သူးတႄႉသူးယဝ်ႉ မိူင်းၼိပ်ႉပၢၼ်ႇၼႃႇ။ ၼိပ်ႉပၢၼ်ႇၼႆႉ ပဵၼ်တီႈၵွႆယွတ်ႈၵႂၢမ်းမၼ်း။ ၼိပ်ႉပၢၼ်ႇၼသ ပိၸေႇယေႃး ႁေႃးတု ဝႃႈၼၼ်ၸႂ်ႈႁိုဝ်။ ပေႃးမေႃၸဵၼ်းၸၢႆးလႄႈဝႃႈတႄႉ ထၢင်ႇၸမ်ဝႆႉမိူင်းၼိပ်ႉပၢၼ်ႇ။ ပေႃးတၢႆယဝ်ႉ ထၢင်ႇလႆႈၵႂႃႇၵမ်းလဵဝ်။ ပေႃးမေႃၸဵၼ်းၸၢႆးလႄႈဝႃႈတႄႉ ဢလူဝ်ႇမၼ်းၵႆဝႃႈၵႆ ၼိပ်ႉပၢၼ်ႇ ဢၼ်ဝႃႈၼႆႉၼေႃႈ။ ပေႃးဝႃႈလူႇယဝ်ႉတၢၼ်းယဝ်ႉ သႃႇထု ၼိပ်ႉပၢၼ်ႇၼ ပိၸေႇယေႃး ႁေႃးတုၼႆႉ ဢဝ်ပႆၽႅဝ်မိူဝ်ႈၼႆႉ မိူဝ်ႈၽုၵ်ႈၵမ်းလဵဝ်ဢႃႈ။ ယဝ်ႉ ၵမ်းၼႆႉ ပေႃးၸဵၼ်းၸၢႆးႁႂ်ႈဝၢင်း ပီႈဢၢပ်ႈၵႆလႃႇၼႆ။ ဢၼ်ၼႆႉၵေႃႈလူဝ်ႇၵျၢင်ႉ ဢၼ်ၼႆႉၵေႃႈလူဝ်ႇၵမ် ဢၼ်ၼႆႉၵေႃႈလူဝ်ႇႁိူဝ်းမႅၼ်ႈ ဢၼ်ၼႆႉၵေႃႈလူဝ်ႇႁိူဝ်းၸိုဝ်ႈ ဢၼ်ၼၼ်ႉၵေႃႈလူဝ်ႇႁိူဝ်းၸႂ်ၼႆ။ ဢၼ်ၼႆႉလူဝ်ႇလႆႈပႅတ်ႈ ဢၼ်ၼႆႉလူဝ်ႇလႆႈဝႄႈ ဢၼ်ၼႆႉလူဝ်ႇလႆႈပေႇ ဢၼ်ၼႆႉလူဝ်ႇလႆႈယိူၼ်ႉ ဝႃႈၼႆ။ ဢၼ်ၸိူဝ်းၼႆႉၼႃႇ ၼိပ်ႉပၢၼ်ႇဢၢပ်ႈၵႆၼႃႇၼႆၼႃႇ။ ဢၼ်လူဝ်ႇလႆႈဝႄႈၼၼ်ႉ ဝႄႈလႆႈလူး၊ ဢၼ်လူဝ်ႇလႆႈယိူၼ်ႉသမ်ႉ ယိူၼ်ႉလႆႈလူး၊ ဢၼ်ႁိူဝ်းမႅၼ်ႈသမ်ႉ မႅၼ်ႈလႆႈလူး။ တီႈမႅၼ်ႈလႆႈ မီးၵႃႈလႂ်လႃႇ လေႃးၵသင်ႇၶႃႇရတြႃးႁဝ်းၼၼ်ႉၼႃႇ။ ဢႃႇၸၢၼ်ႇၶဝ် ပူႇပၢၼ်ႇတၵႃႇၶဝ် ပေႃးၶဝ်ယွင်ႈပိူၼ်ႈမွၵ်ႇၶဝ်ဝႃႈၼၼ်ႉ သမ်ႇသရႃႇဝုတ်ႉတတုၵ်ႉၶတေႃးၼႆႉၼႃႇ။ ၼႂ်းသမ်ႇသရႃႇလူင်ၼႆႉ တွင်းတီႈၶႂ်ႈငၢႆႈ မၼ်းၸႂ်ႈၵႂၢင်ႈၶၢင်တႄႉတႄႉ ၼေႃႈ။ ဝႃႈငၢႆႈၵေႃႈ ၵႂႃႇယၢပ်ႇၵႄႈ ဢရိယသႃႇရိယ လွင်ႈတႂ်ႈတိတ်းၵူႈပိူင်ပိူင်ၼႆႉ ဢၼ်ၼႆႉ ဢၼ်ဢမ်ႇပၼ်ႁဝ်းၶိုၼ်ႈမိူင်းၶမ်းမႁႃႇၼိပ်ႉပၢၼ်ႇ ၼေႃႈ။ ၼီႈၶွတ်ႇႁွတ်ႈမႆႈပိူင်ၼိုင်ႈ၊ ပရိၶၢတ်ႈပိူင်ၼိုင်ႈ၊ ဢရိယသႃႇရိယပိူင်ၼိုင်ႈ၊ တေႃးသမႁၢႆ မေႃးႁမႁၢႆပိူင်ၼိုင်ႈ။ ၸိူဝ်းၼႆႉ တႃႇတေၵႂႃႇၼိပ်ႉပၢၼ်ႇၼႆႉ ၵႆဝႆႉယဝ်ႉ ၵႆယဝ်ႉၼေႃႈ။ ပေႃးဝႃႈ ၼိပ်ႉပႃႇၼပိတ်ႉၸယေႃး ႁေႃးတုၼႆႉ ငၢႆႈ ငၢႆႈ ၼေႃႈ။ ႁိုဝ်လႄႈဝႃႈၼၼ်လႃႇ ၼႆၼႆႉ လွင်ႈပီႈႁဵတ်းဝႃႈၼႆ ပႆႇဝႃႈတေၵႂႃႇၼိပ်ႉပၢၼ်ႇလူးၵွၼ်ႇလႃႇ ႁဝ်းမႃးၵျွင်းၼၼ်ႉၼႆ မိူဝ်ႈၵႆႈ ပေႃးၸႂ်ၽိတ်းႁိူၼ်းၼႃႇ ဢမ်ႇၸႂ်ႈႁိုဝ်။ ၼိပ်ႉပၢၼ်ႇပႆႇဝႃႈၼႆ ႁဝ်းၵႂႃႇဝၢၼ်ႈတႂ်ႈမိူင်းၼိူဝ် ပေႃးမၼ်းလိူဝ် 9 ဝၼ်း 10 ဝၼ်း မၼ်းၶႂ်ႈမႃးယဝ်ႉဝႃႈ။ ၼၼ်ႉ ၼိပ်ႉပၢၼ်ႇပႆႇၵႂႃႇၵွၼ်ႇၼႆ သၽေႃးၸႂ်တိတ်းၸႂ်ႁွႆႈ ဢမ်ႇဝႃႈလုၵ်ႈ ဢမ်ႇဝႃႈလၢင်း ဢမ်ႇဝႃႈႁိူၼ်း ဢမ်ႇဝႃႈယေး ဢမ်ႇဝႃႈဢုၵ်ႉၸႃႇပိတ်ႉၸေး သၽေႃးၸႂ်တိတ်းဝႆႉၵမ်းလဵဝ်ဢႃႈ။ ႁဝ်းဝႃႈ ပုင်ႇၸၢမ်ႇတႅပ်းမၼ်းၼႆႉ တၵႃႇႁဝ်းၶဝ်မႃးထွမ်ႇတြႃးၼႆႉ ဝူၼ်ႉဝူၼ်ႉမႃး သမ်ႉလိုမ်းဢိုပ်းၽၵ်းတူၶႅမ်ႉၼႃႇ ဢမ်ႇၶႂ်ႈမိူဝ်းၼႃႇ ဢမ်ႇၸႂ်ႈႁိုဝ်။ ဢၢႆႈၽၵ်းတူလႆႈပိၵ်ႉၶႅမ်ႉမိူဝ်းၼႆ သၽေႃးၶုၵ်းၸႂ်လႆႈၵမ်းလဵဝ်။ ၼၼ်ႉလႃႇ တႃႇတေၵႂႃႇၼိပ်ႉပၢၼ်ႇဝႃႈၼၼ်တႄႉ မၼ်းငၢႆႈငၢႆႈ မၼ်းငၢႆႈငၢႆႈ တၵႃႇႁဝ်းၶဝ်ၼေႃႈ။ ၼိပ်ႉပၢၼ်ႇၼႆႉ ဝႃႈငၢႆႈၵႂႃႇယၢပ်ႇၼႃႇ။ ႁဝ်းလႆႈမီးတၢင်းသတိသမႃႇထိတြႃးလီလီလႄႈ ၽၢၼ်ၼႃႁႃဝၢင်းၼေႃႈ။ ၶတ်းၸႂ်ၵျူဝ်းၸႃးႁဵတ်းၵၢၼ် ပီဢိတ်းပီဢီႈ လိူၼ်ဢိတ်းလိူၼ်ဢီႈၼေႃႈ။ ၵူၼ်းႁဝ်းၼႆႉ သမ်ႉမေႃၸႅၵ်ႇမေႃၽႄႁႂ်ႈလူးၵွၼ်ႇ၊ လွင်ႈသိၼ်လွင်ႈထမ်းၼႆႉ မၼ်းမေႃၸႅၵ်ႇၵွႆးႁႂ်ႈလူးၵွၼ်ႇ။ ပဵၼ်မေႃၸႅၵ်ႇၵွႆး မေႃၸႅၵ်ႇၸိူင်ႉႁိုဝ်လႃႇ။ ႁႃး တေႁႃးၵမ်ၼႂ်းဝႃႇၵွႆးလူးႁႃး သမ်ႉမၼ်းၼႆႉထႅင်ႈ။ ၵူၼ်းၼွၵ်ႈဝႃႇတေႁႃး ဢမ်ႇၵမ်လူးႁႃးတႄႉ သမ်ႉမၼ်းၼႆႉထႅင်ႈ။ ႁႃး ၼႂ်းဝႃႇၼၼ်ႉလူး ပေႃးတူၵ်း ပေႃးၽိတ်းသိၼ်ၼႂ်းဝႃႇ တေတူၵ်းငရၢႆး မေႃလႂ်။ ပေႃးၼွၵ်ႈဝႃႇမႃးလႄႈ ႁဵတ်းၼၼ် တေတူၵ်းမေႃလႂ်။ မိူၼ်ၵၼ် ဢမ်ႇၸႂ်ႈႁိုဝ်။ သမ်ႉမၼ်းၼႂ်းဝႃႇၵမ်ၵွႆးဝႃႈ ၼွၵ်ႈဝႃႇသမ်ႉၵမ်မၼ်းလႄႈဝႃႈ မိူၼ်ၵၼ်ၼႃႇ။ သိၼ်ၼွၵ်ႈဝႃႇၵေႃႈ ႁႃႈသဵၼ်ႈၼႃႇ၊ သိၼ်ၼႂ်းဝႃႇၵေႃႈ ႁႃႈသဵၼ်ႈၼႃႇ။ တႄႇဝႃႈ သိၼ်ၼွၵ်ႈဝႃႇ မီးသၢမ်သဵၼ်ႈၵေႃႈ မၼ်းၸႂ်ႈ၊ မၼ်းတေလႆႈ ပႃႇၼႃႇတိပႃႇတိၼႃႇ ၵႃႇမေႇသု မုတ်ႉတႃႇ တူႇရႃႇ မေႇရိယ မၼ်းတေၵႆႉႁေႃႈ ႁႃႈသဵၼ်ႈၼႃႇ။ ႁဝ်းသမ်ႉမႃးၸႅၵ်ႇဝႆႉႁႃႉ ၵဝ်မီးသိၼ်ၼႂ်းဝႃႇဝႃႈ၊ မၼ်းၼႂ်းဝႃႇတႄႉ ၵဝ်ၵမ်မူတ်းမႃး၊ ဢဝ်ၼွၵ်ႈဝႃႇမႃး လႆႈႁႃႈၵိၼ်မူတ်းၼႃႇ လဝ်ႈဢဵတ်းႁၢင်ႈပႆႁၢင်ႈပႆ။ ဢၼ်ၼၼ်ႉလူး။ ၼႂ်းဝႃႇၼၼ်ႉ မၼ်းလိုၵ်ႉၶႃႈ ယူႇလႄႈဝႃႈၵမ်၊ ၼွၵ်ႈဝႃႇၼၼ်ႉ မၼ်းတိုၼ်ႈႁႃႉ ယူႇလႄႈဢမ်ႇၵမ်။ ႁဝ်းသမ်ႉဢမ်ႇဝူၼ်ႉဢႃႈ။ ဢၵျွင်းၼႂ်းဝႃႇၵေႃႈ 128 မေႃႈဢႃႈ၊ ၼွၵ်ႈဝႃႇၵေႃႈ 128 မေႃႈဢႃႈ၊ မိူၼ်ၵၼ်ၼႃႇ။ ၵွႆးႁဝ်းသမ်ႉမေႃၸႅၵ်ႇ ၵွႆးႁဝ်းထႅင်ႈတီႈၼိုင်ႈ ဢၼ်ၼႆႉ ၸင်ႇဝႃႈ ၶႂ်ႈၵတ်းၸႂ်ၶေႃးသၢမ်းသႃႇ မၼ်းတေၵႂႃႇငၢႆႈငၢႆႈၼေႃႈ။ လွင်ႈၸႂ်တိတ်းတိ ႁိသမ်ႇပယေႃးၵေႃႈ လွင်ႈၸႃႉၸိူဝ်းၼႆႉၼႆႉ ဢဝ်ႁဝ်းတူၵ်းၶၢမ်ႇၶွင်ထုင်ႉထဵဝ်ႈထဵဝ်ႈ ဢဝ်ယုၵ်ႉႁဝ်းၶဝ်ႈပႃႇႁဵဝ်ႈ ၼၢမ်ႇႁဝ်းၵႂႃႇၽုတ်းတီႈၼိုင်ႈ ယဝ်ႉၽုတ်းတီႈသွင် တၢႆၼႆႉ မၼ်းၸႂ်ႈႁၢႆၵႂႃႇယုၵ်ႉ ပၢၼ်လႂ်ပၢၼ်ၼၼ်ႉ ၵၢပ်ႈလႂ်ၵၢပ်ႈၼၼ်ႉၵွႆး ယုၵ်ႉၵၢပ်ႈ ဢၼ်ဝႃႈၼၼ်ႉ ယုၵ်ႉၵၢပ်ႈၼၼ်ႉ မၼ်းႁၢႆၵႂႃႇ ပဵၼ်ၵမ်းပဵၼ်ၵမ်းၵွႆး။ ပေႃးၼၢမ်ႇႁဝ်းၵႂႃႇၽုတ်းၵႂႃႇလႂ် ယုၵ်ႉႁဝ်းပေႃးပဵၼ်ၸွမ်းထႅင်ႈယဝ်ႉၼေႃႈ။ ဢၼ်ၼၼ်ႉၼႆႉ တီႈၵတ်းယဵၼ်ၶျၢမ်းသႃႇ မၼ်းႁဵတ်းၵႂႃႇမီးမိူဝ်ႈလႂ်လႃႇ။ ပုင်ႇၸၢမ်ႇတႅၵ်ႈမၼ်း တီႈဢီႈၼႆႉ ၼမ်ၵႃႈၵူၼ်းၼႆႉၼေႃႈ။ ႁဝ်းဝႃႈ ႁဝ်းၵႂႃႇဢဝ်မႃဢွၼ်ႇမႃးလဵင်ႉတူဝ်ၼေႃႈ၊ ႁဝ်းၵႂႃႇဢဝ်မႃဢွၼ်ႇမႃးလဵင်ႉတူဝ်။ ၵမ်းၼႆႉ ႁဝ်းသမ်ႉတၼ်းယူႇႁိူၼ်း ႁဝ်းသမ်ႉၵႂႃႇတၢင်ႇတၢင်းၼႆႉ ႁဝ်းပေႃးၸႂ်တိတ်းမႃႁဝ်းယဝ်ႉ။ ၵူႈပိူၼ်ႈဢွႆႇၶဝ်ႈမႃၵဝ်ၵေႃႈမႃး သမ်ႉပေႃးၸႂ်တိတ်းမႃႁဝ်းယဝ်ႉ။ လိူဝ်သေၼၼ်ႉ ၵႃႈၵမ်းၼႆႉ ပိူၼ်ႈမႃးပေႃႉၸပ်းမႃႁဝ်းၼႆႉ ပေႃးၽိတ်းပႃးပိူၼ်ႈယဝ်ႉ။ သမ်ႉပေႃးပဵၼ်ၸႂ်မႃယဝ်ႉ၊ သမ်ႉပေႃးပဵၼ်ၽၢႆႇမႃယဝ်ႉ။ ၼၼ်ႉၸင်ႇ ၼိပ်ႉပၢၼ်ႇမၼ်းတေၵႂႃႇတူဝ်မႃၵေႃႈ မၼ်းပဵၼ်ၸႂ်ယူႇလႄႈ မၼ်းႁဵတ်းလႆႈၼေႃႈ။ သမ်ႉၵူဝ်ပိူၼ်ႈဢွႆႇၶဝ်ႈမႃႁႂ်ႈၵွၼ်ႇ၊ ပေႃးပိူၼ်ႈပေႃႉၸပ်းမႃ မၼ်းၽိတ်းၸႂ်ႁႂ်ႈၵွၼ်ႇ။ ၼၼ်ႉၸင်ႇ ၵႃႈၼိပ်ႉပၢၼ်ႇယဝ်ႉ ပေႃးဢမ်ႇၸုၼ်ႉလႆႈ တေႁိုဝ်ၵႂႃႇငၢႆႈငၢႆႈႁႃႉ။ ဢီႈႁိုဝ် ပေႃးယင်းမီး တေႁိုဝ်ၵႂႃႇၼိပ်ႉပၢၼ်ႇၼေႃႈ။ ၵူၼ်းတေၵႂႃႇၼိပ်ႉပၢၼ်ႇၼႆႉ မၼ်းမီးတီႈႁိုဝ်သင် ၸုၼ်ႉလႆႈ ပေႇလႆႈ ဝၢင်းလႆႈ ဢုပဵၵ်ႉၶႃႇပႃႇရမီႇ တဵမ်ထူၼ်ႈ ၸွင်ႇၵႂႃႇၼိပ်ႉပၢၼ်ႇလႆႈၼေႃႈ။ ယဝ်ႉၵမ်းၼႆႉ ႁဝ်းဝႃႈ မႃၼႆႉ ၸၢင်ႈၵိၼ်ၶဝ်ႈ ဝၼ်းၼႆႉ ဝၼ်းၼႆႉ ႁဝ်းၸႂ်တိတ်းၼႃႇ။ ၵမ်းၼႆႉ ႁဝ်းၶႂ်ႈၶိူဝ်း ဢၼ်ၵႂႃႇသိုဝ်ႉၸင်ႇၵေႇမႃး ၵမ်းၼႆႉၼေႃႈ။ ႁဝ်းၵႂႃႇသိုဝ်ႉၸင်ႇၵေႇမႃးလမ်း ႁဝ်းမီးငိုၼ်း ႁဝ်းသိုဝ်ႉၸင်ႇၵေႇမႃးဝႆႉလမ်း ၵမ်းၼႆႉလူးၼႃႇ။ ၵမ်းၼႆႉ ႁဝ်းသိုဝ်ႉမႃးဝႆႉဢႃႈ မိူဝ်ႈဝႆႉလႅင်းလီ ပေႃးၶႂ်ႈယဵပ်ႇတူၺ်းဝႃႈ ၸႂ်တိတ်းတၢၼ်ႇၼၼ်ႉၼႃႇ ပေႃးၶႂ်ႈၵႂႃႇလူပ်ႉတူၺ်း ၵမ်းၼႆႉဝႃႈ မၼ်းၸၢင်ႈၵိၼ်ၶဝ်ႈၵၼ်ၼႃႇ။ ၼႆႉ တီႈမၼ်းႁိုဝ် ၵႂႃႇပူၼ်ႉမၼ်းလႆႈ ႁႂ်ႈမႃးၶႂ်ႈလႆႈၼိပ်ႉပၢၼ်ႇ ငၢႆႈငၢႆႈ ငၢႆႈငၢႆႈၼေႃႈ။ ပေႃးလႆႈၵႂႃႇယဵပ်ႇတူၺ်း ၸင်ႇၵေႇႁဝ်းယဝ်ႉ ဢၼ်ၼႆႉ သမ်ႉမၼ်းၶႂ်ႈၵႂႃႇၼိပ်ႉပၢၼ်ႇဝႃႈ ႁူဝ်း မၼ်းငၢႆႈ မၼ်းငၢႆႈၼေႃႈ။ ဝႆႉၵႃႈ ၸူဝ်ႈပႆႇၵႂႃႇၼိပ်ႉပၢၼ်ႇၼႆႉ လူဝ်ႇႁဵတ်းႁိုဝ် ၵမ်းၼႆႉၼေႃႈ။ ႁဝ်းလူဝ်ႇၵိၼ် လူဝ်ႇထပ်ႈ တႃႇၼ သီႇလ ၵတိ သဵတ်ႈၸႃႇ ၽႃႇဝၼႃႇ လူဝ်ႇၵျၢင်ႉလူဝ်ႇၵမ်ၵၼ်လၢႆလၢႆသေလႄႈ ပိတ်ႉၸုပၢၼ်ႇ ၸၢတ်ႈၼႆႉ ၸၢတ်ႈတေမႃး ၵၢမ်ႇၸၢမ်ႇၵႂႃႇ ႁဵတ်းၵႂႃႇ။ ပေႃးဝၢႆးသႃႇသၼႃႇၽြႃးပဵၼ်ၸဝ်ႈ ဢမ်ႇမီးယဝ်ႉၼႆ ဢၼ်ႁဝ်းႁဵတ်းႁဝ်းသၢင်ႈဝႆႉ ၼႂ်းသႃႇသၼႃႇၼႆႉ မၼ်းပဵၼ်ပုၼ်ႈၽွၼ်းတွၼ်ႈလီႁဝ်း။ ၵႂႃႇပဵၼ်ႁိူၼ်း ၵႂႃႇပဵၼ်သထေး ႁိူၼ်းသီႇၸၼ်ႉႁႃႈထပ်ႈ ၵဝ်ႈၸၼ်ႉ 10 ထပ်ႈ ၼေႃႈ၊ ၵႂႃႇပဵၼ်ဢၼ်ပျေႃႇဢၼ်မူၼ်ႈ ၵႂႃႇပဵၼ်သုၵတိၶျၢမ်းသႃႇ ၼေႃႈ မိူင်းၵူၼ်း။ ပေႃးဝၢႆးသႃႇသၼႃႇၽြႃးပဵၼ်ၸဝ်ႈ ဢမ်ႇမီးယဝ်ႉ ႁဝ်းၵႂႃႇပဵၼ်ဢၼ်လီဢၼ်မျၢတ်ႈၼေႃႈ။ တြႃးၼႆႉ မၼ်းၸၢင်ႈႁၢႆ တၵႃႇပွၵ်ႈမျွၵ်ႈႁဝ်းၶဝ် တၵႃႇယိင်းၸၢႆးၶဝ် ၵူႈၵေႃႉ တြႃးၼႆႉ မၼ်းၸၢင်ႈႁၢႆ၊ လိၵ်ႈၼႆႉ ဢမ်ႇႁၢႆ။ လိၵ်ႈလႄႈတြႃးၼႆႉ ထၢင်ႇဝႃႈ မၼ်းတေမိူၼ်ၵၼ်လီလီ မိူၼ်လီ။ လိၵ်ႈၼႆႉ ပဵၼ်မဵဝ်းၼိုင်ႈ၊ တြႃးၼႆႉ ပဵၼ်မဵဝ်းၼိုင်ႈ။ တြႃးၼႆႉ ပဵၼ်ၼမ်ႉထမ်းၵႂၢမ်းသွၼ် ၽြႃးပဵၼ်ၸဝ်ႈၼႆႉ ပဵၼ်တြႃး။ ပႃႇလိတေႃႇတင်းမူတ်းတင်းသဵင်ႈ ပိူၼ်ႈႁွင်ႉဝႃႈပဵၼ်တြႃး။ ပိတၵၢတ်ႈသုင်းပုင်ႇသင် ၶွင်ဢၽိထမ်ႇမႃႇဝိၼႄးၸ တႃႇသေၼႆႉ ပဵၼ်တြႃး။ ပေႃးသႃႇသၼႃႇၽြႃးပဵၼ်ၸဝ်ႈ ဢမ်ႇမီးၵေႃႈ ၶဝ်ဢမ်ႇမီးယဝ်ႉ၊ ၸဝ်ႈၼႆႉ ၶဝ်တေသုတ်းႁၢႆဝၢႆးမူတ်းဢႃႈ ၼေႃႈ။ ဢၼ်ပဵၼ်လိၵ်ႈတႄႉ လိၵ်ႈ ဢူဝ်း လိၵ်ႈၵႂႃႇလိၵ်ႈပႆ လိၵ်ႈၵႂႃႇလိၵ်ႈမႃး လိၵ်ႈၵဝ်ပၼ်မႂ်း မႂ်းပၼ်ၵဝ်ၼႆႉ မဵဝ်းပိူၼ်ႈသွၼ်ၵိုတ်းၵမ်ႇၽႃႇ လိၵ်ႈၸၢတ်ႈၸၢတ်ႈၵေႃႈ လိၵ်ႈၸၢတ်ႈမၼ်းၼႆႉ မၼ်းႁၢႆလႆႈၼေႃႈ။ ၵူၺ်းၵႃႈ တြႃးၼၼ်ႉမီးယဝ်ႉ။ သိၼ်ၼၼ်ႉၵေႃႈ ႁၢႆၵႂႃႇႁင်းၽႂ်ႁင်းမၼ်းၼႃႇၼေႃႈ။ သိၼ်ၼၼ်ႉ ၵႂႃႇမီးတီႈၽႂ်ၵေႃႈ ႁိူဝ်ႈႁိူင်းပိူင်းသႂ်ဢႃႈ။ သိၼ်ၼၼ်ႉ ၵၢပ်ႇမီးတီႈၽႂ်ၵေႃႈ ၵတ်းယဵၼ်ၶျၢမ်းသႃႇ၊ ပေႃးၵၢပ်ႇမီးတီႈၶုၼ်ၵေႃႈ ဝၢၼ်ႈမႂ်ႇ ဝၢၼ်ႈႁိူင်းမိူင်းမႂ်ႇဢႃႈၼေႃႈ။ ပေႃးၵၢပ်ႇမီးတီႈတုၵ်ႉၵတႃႇၵေႃႈ တုၵ်ႉၵတႃႇၼၼ်ႉ ၵတ်းယဵၼ်ၶျၢမ်းသႃႇဢႃႈ သိၼ်ၼၼ်ႉၼၼ်ႉၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉၼႆႉ သိၼ်ၼႆႉ ဢဝ်ၼမ်ၼႃႇ၊ ႁဝ်းၶႂၢမ်းမၼ်းဢဝ်ၼမ်ႁေ ႁဝ်းသမ်ႉၸွမ်းၼမ်လႆႈ၊ ဝႃႈတႄႉဝႃႈမူတ်း ႁဝ်းသမ်ႉပုတ်းသဵင်ႈ၊ ဝႃႈတႄႉဝႃႈၼမ် ႁဝ်းသမ်ႉၵမ်လႆႈ၊ ႁဝ်းၶႂ်ႈဝႃႈၵူၺ်း ႁဝ်းသမ်ႉၶႂ်ႈၵမ်၊ ႁဝ်းသမ်ႉ ဝႃႈတႄႉဝႃႈမူတ်းၼၼ်ႉၼႃႇ၊ တိုၼ်းဝႃႈတင်းႁႃႈသဵၼ်ႈ၊ ၵူၺ်းၵႃႈဝႃႈလဵၼ်ႈ ဝႃႈမႃးတႄႉ ၶွင်ပေႃးဝႃႈယဝ်ႉၵေႃႈ ဝႆႉၵၼ်ၼၼ်ႉဢေႃႈလူး။ ဝႃႈတီႈမုၼ်ၸဝ်ႈၶိုၼ်းမိူဝ်းဢဝ်ၼႃႇ၊ မိူဝ်းၽႅဝ်ၼၼ်ႉ မီးသဵၼ်ႈၼႃႇ။ ၼၼ်ႉဝႃႈဝႆႉ။ မိူဝ်ႈပၢၼ်ၵူႈပွၵ်ႈတႄႉ ပေႃးဝႃႈ ဝႃႈသိၼ်ၼၼ်ႉၼႆၼႆႉ ပိူၼ်ႈၶိုၼ်းၵမ်မၼ်ႈပၼ်ႇၵႅၼ်ႇ။ ၵူၼ်းႁဝ်းမိူဝ်ႈလဵဝ်ၼႆႉ မိူၼ်ၼၼ်လႆႈ။ တႃႇတေၵႂႃႇမိူင်းၶမ်းမႃးၼႆႉ ပၢၼ်ၼႆႉတႄႉ သဵၼ်ႈတႃႈသၢႆတၢင်းမၼ်းၼႆႉ ငၢႆႈငၢႆႈ ပေႃးဢမ်ႇႁဵတ်းလွႆးလွႆး ႁႃလွႆးလွႆး ငၢႆႈငၢႆႈ ငၢႆႈငၢႆႈၼေႃႈ။ ဢၼ်ႁႄႉသဵၼ်ႈတႃႈသၢႆတၢင်းၼႆႉ တေႃးသ လေႃးၽ မေႃးႁ မႃႇၼ တိတ်ႉထိ ဝိၸိၵိတ်ႉၸႃႇ ပျႃႇပတ ထိၼမိတ်ႉထ ႁႄႉၵၢၼ်တၢင်းလီ တင်းမူတ်းတင်းသဵင်ႈဢၼ်ၼၼ်ႉ ၶဝ်ၼႆႉ ပဵၼ်ပူၵ်ႇၶျုၵ်ႈႁေလႄႈ ႁႄႉသဵၼ်ႈတႃႈသၢႆတၢင်း ၵႂႃႇမိူင်းၶမ်းမႁႃႇၼိပ်ႉပၢၼ်ႇၼႆႉ ပဵၼ်ၶဝ်ၼႆႉယဝ်ႉၼေႃႈ။ ပႆႇဝႃႈႁင်းလူးၵွၼ်ႇ ႁဝ်းဝႃႈမႃႇၼၼႆလူးၼႃႇ။ မႃႇၼၼႆႉ ပဵၼ်ႁိုဝ် မၢၼ်ႇထွင်ႇ တဵၼ်းထွင်ႇၼႃႇ ပဵၼ်ထွင်ႇဢီႈႁိုဝ်လႃႇ ပုင်ႇၸၢမ်ႇတႅၵ်ႈမၼ်း ႁဝ်းဝႃႈၼႆလူးၼေႃႈ။ မိူဝ်ႈပိူၼ်ႈၸိူင်ႉၵျွင်းၸိူင်ႉၼႆၼႆႉ ႁွင်ႉပရိယတ်ႉၼေႃႈ။ ဢၼ်ၵႂႃႇၵျၢင်ႉၵႂႃႇၵမ် ႁွင်ႉဝႃႈပတိပတ်ႉ။ မျၢတ်ႈတႄႉမျၢတ်ႈမိူၼ်ၵၼ်ၼႃႇ၊ ပရိယတ်ႉၼႆႉ လုၵ်ႉၵႂႃႇပဵၼ်ပတိပတ်ႉၼႆၵေႃႈ ၵူၺ်းၵႃႈ ပေႃးဢမ်ႇႁူႉလီလီလႄႈ ၵႂႃႇပေႃးၼႆ သမ်ႉဝႃႈ ႁဝ်းၼႆႉၸႃႉ ႁဝ်းၼႆႉမျၢတ်ႈ ဢၼ်ၼၼ်ႉလႆႈလွင်ႈ ဢၼ်ၼၼ်ႉလႆႈတႃ။ ပေႃးႁဝ်းမီးၵၢၼ်ၸိူင်ႉၼႆ ၼိပ်ႉပၢၼ်ႇၵႆၼႃႇယဝ်ႉ ၵႆၼႃႇယဝ်ႉ ၼေႃႈ၊ မၼ်းၵႆၼႃႇယဝ်ႉ။ မျၢတ်ႈသိၼ်မျၢတ်ႈထမ်း ဢၼ်ဝႃႈၼၼ်ႉလႄႈ မၼ်းၵူႈၵၼ်လႆႈ။ သုမ်းသိၼ်သုမ်းထမ်း ၽႂ်သုမ်းၸွမ်းႁဝ်းလႆႈ၊ ၵႂႃႇၸွမ်းၵၼ်ၵေႃႈ ၵေႃႉမျၢတ်ႈ ၵေႃႉဢမ်ႇမျၢတ်ႈၵေႃႈ ဢမ်ႇၵူႈၵၼ်လႆႈ။ ပေႃးၵႂႃႇၵႃႉၸွမ်းၵၼ်လႆႈ ၵေႃႉၼိုင်ႈၼႆႉ မျၢတ်ႈလႆႈ ၵူႈၵေႃႉၵူႈလႆႈ။ ၵူၼ်းၼႆႉ ၵႂႃႇၵျၢင်ႉၵႂႃႇၵမ်ၼႆႉ ၵေႃႉၵျၢင်ႉလီၵမ်လီလႄႈ ဢမ်ႇၵျၢင်ႉလီၵမ်လီလႄႈ ၵေႃႉဢမ်ႇၵျၢင်ႉၵမ် ၵႂႃႇၶိုၼ်းၼႃႇ ၵူႈၵေႃႉၵျၢင်ႉၵမ်လီ ဢမ်ႇၵူႈလႆႈ။ သိၼ်ထမ်းၼႆႉ ဢမ်ႇၵူႈၵၼ်လႆႈ ၼေႃႈ။ ၽႂ်ႁဵတ်းၵေႃႈ မၼ်းလႆႈမျၢတ်ႈၵႂႃႇႁင်းမၼ်းၵူၺ်း။ ၸင်ႇဝႃႈ သူပ်းႁဝ်း ဢၼ်ဝႃႈၼၼ်ႉၼႆႉ ႁႄႉတၢင်းၵႂႃႇၼိပ်ႉပၢၼ်ႇႁဝ်းယဝ်ႉ ၼေႃႈ။ သတိထွမ်ႇလီလီၼေႃႈ။ ဢၼ်ၼႆႉ ၸင်ႇဝႃႈ ၵူၼ်းႁဝ်းၼႂ်းမိူင်းၶူင်းၵႃႇၼႆႉ မီးလႄႈ ပျႃႇပတၸႃႉၵႂႃႇ ထိၼမိတ်ႉထၸႃႉၵႂႃႇ ၸိူင်ႉၼႆ။ တႃလပ်းတႃၼွၼ်းၼၼ်ႉၼႃႇ၊ တႃလပ်းတႃၼွၼ်းၼႆႉၵေႃႈ ႁႄႉတၢင်းလီတၢင်းမျၢတ်ႈႁဝ်းဢႃႈ။ တီႈႁႄႉတၢင်းလီတၢင်းမျၢတ်ႈႁဝ်း မီးၵႃႈလႂ်လႃႇၼႆ ပေႃးၶႂ်ႈလပ်းၶႂ်ႈၼွၼ်းမႃးၼႆ မၼ်းတိုၼ်းတြႃးတီႈၼႆႈ ဢမ်ႇၶဝ်ႈႁူဢီႈလႃႇ။ ၼိုင်ႈ ပိူၼ်ႈလူႁႅင်းမၼ်း ၶႅၼ်းၶဝ်ႈႁူ မၼ်းလႆႈၶႂ်ႈလပ်းၶႂ်ႈၼွၼ်းဝႆႉ မိူၼ်ပိူၼ်ႈဢိုၼ်မၼ်းဝႆႉဢႃႈ။ ၶဝ်ဝႃႈ ႁဝ်းမိူဝ်းသွၵ်ႈတႄႇၼႆၼႃႇ ပေႃးပိူၼ်ႈတႄႇလီ ၶဝ်ၵေႃႈၽႄႈၶူဝ်းႁဝ်းဢႃႈ။ ပိူၼ်ႈတႄႇၼႃႈမေႃးၵေႃႈ ႁဝ်းၵေႃႈမေႃး ႁဝ်းမေႃးသဵင်ၶူၼ်ဝႆႉ။ မၼ်းၸဝ်ႈမေႃးၼႃႈမေႃးတဵင်ႈလီ ၸဝ်ႈႁဝ်းမေႃးသဵင်ၶူၼ်ႁဝ်းဝႆႉ။ ဢၼ်ၼၼ်ႉၼႆႉ ထိၼမိတ်ႉထ မၼ်းတိုၼ်းႁႄႉၵႂႃႇတၢင်းၵႂႃႇလီလီ။ တီႈဝႃႈ ဢမ်ႇၶႂ်ႈယိၼ်းၼႃႇ ပေႃးတိုၼ်ႇမႃး သမ်ႉထၢမ်ပိူၼ်ႈဝႃႈ ႁိုဝ်ၵႆၼႆႉ သမ်ႉမၼ်းၼႆယူႇ။ ၽႅဝ်ၵႃႈလႂ်ၵႆ ဝႃႈႁိုဝ်ၵႆ သမ်ႉမၼ်းၼႆ လုၵ်ႉထၢမ်ပိူၼ်ႈယူႇ။ တီႈဝႃႈဢမ်ႇၶႂ်ႈယိၼ်း တီႈဝႃႈၶႂ်ႈယိၼ်း သမ်ႉၼွၼ်းလပ်းႁေ။ ဢၼ်ၼၼ်ႉၵေႃႈ ၸင်ႇႁႄႉတၢင်းၵႂႃႇႁဝ်းယဝ်ႉ တၢင်းႁႄႉတၢင်းၵႂႃႇၼိပ်ႉပၢၼ်ႇႁဝ်းၼေႃႈ။ ၵမ်းၼႆႉ တေၶႆႈၼႄ တၵႃႇယိင်းၸၢႆးႁဝ်းၶဝ် ၵူၼ်းႁဝ်းၼႆႉ ၵူၼ်းၵၢမ်ႇၽၢၼ်သဵင်ႈသဵင်ႈၼေႃႈ၊ ၵၢမ်ႇၽၢၼ်မႃးလႄႈ ပဵၼ်ၵူၼ်းဢႃႈ။ ၵူၺ်းၵႃႈ တေမႃးၶႆႈၼႄ ၵူၼ်းႁဝ်းၼႆႉ မိူဝ်ႈၵူႈပွၵ်ႈပုၼ်ႉ မီးသထေးဝႃႈ၊ မီးသထေးသွင် မီးသထေးသီႇၵေႃႉ ပေႃႈလုၵ်ႈၽူဝ်မေးဝႃႈ။ ပၢၼ်သႃႇသၼႃႇ ၽြႃးပဵၼ်ၸဝ်ႈ ပတုမုၵ်ႉတုရႃႇပုၼ်ႉ မၼ်းႁိုင်ယဝ်ႉ မၼ်းၸႂ်ႈပၢၼ်မိူဝ်ႈလဵဝ်ဝႆႉ။ ပၢၼ်သႃႇသၼႃႇၵေႃႈ ၵဝ်ႇတူဝ်ၽြႃးပဵၼ်ၸဝ်ႈတႄႉ ၵိုတ်းၸၼ်ႉပုတ်ႉထရူႇပင်ၼႆႉဝႆႉၼေႃႈ။ ၵိုတ်းႁၢင်ႈၽၢင်ဝႆႉ ပဵၼ်သႃႇသၼႃႇဝႆႉ။ ၵမ်းၼႆႉ ၶဝ်သီႇၵေႃႉ ပေႃႈလုၵ်ႈၽူဝ်မေးၼႆႉ သူင်ၵိၼ်သူင်လူၼႃႇဝႃႈ၊ သူင်လူၼႃႇ။ မေးမၼ်းၼၼ်ႉ သူင်ႁႂ်ႈၽူဝ်မၼ်းႁိုဝ် ၵွမ်ႇႁူႉၶဝ်။ ၵႂႃႇၸွမ်းမိူဝ်ႈလႂ်ၵေႃႈ ပဵၼ်မေးမႃးလၢႆ။ ၽူဝ်မၼ်းၸွႆႈၵေႃႈ သမိတုဝၼ်းၵေႃႈ မေးမီးသွင်ၵေႃႉ တီႈသထေးဢၼ်ၼၼ်ႉ ၵႃႉငၢႆႈၶၢႆၶၢၼ် ယၢၼ်ၼႃႇ ၶဝ်ၽူဝ်မေး။ ပေႃးလွင်ႈလူလွင်ႈတၢၼ်းၼႆႉ မေးလႆႈလီၵီႈလႅင်ႇၵႅင်ႇႁႂ်ႈၽူဝ်မၼ်းၼေႃႈ။ ၽူဝ်မီးၽူဝ်မၼ်းၼႆႉ ၵႆႉလူၶႂ်ႈဢမ်ႇၶၢၼ်ႉ ၼႆႉ ၽူဝ်ၼႆႉ ၵေႃႈပေႃးဢမ်ႇထွမ်ႇလီ မူတီႈပွင်ၵေႃႈ ၵႆႉတႄႉၵႆႉလူဢႃႈ သမ်ႉၶၢၼ်ႉဝႃႈ။ ႁိုဝ်ဝႃႈ ၵႆႉလူသမ်ႉၶၢၼ်ႉၼႆ ပေႃးႁႅၼ်းၵိၼ်ႁႅၼ်းလူၼႆႉ ပႃးႁိူၼ်းၶဝ်ၼႆႉ မီးပွၵ်ႈၵေႃႈ ၵႆႉတႄႉၵႆႉလူၵႄႈ။ ၵွႆးၵႃႈ တႃႇၵႂႃႇဝႆႈၵေႃႈ မၼ်းၶၢၼ်ႉ၊ တႃႇၵႂႃႇၵျွင်းၵေႃႈ မၼ်းၶၢၼ်ႉ၊ တႃႇၵမ်သိၼ်ၵေႃႈ မၼ်းၶၢၼ်ႉ။ ပေႃးၼႂ်းဝႃႇ 13 သိၼ် မၼ်းၵျွင်း မိူဝ်းၵျွင်း ပူၼ်ႉသွင်သိၼ်ဝႃႈ တိူၵ်ႈဢႃႈ။ မၢင်ပီ မိူဝ်းၼိုင်ႈသိၼ်ဝႆႉ၊ ပေႃးမိူဝ်းၵေႃႈ ပိူၼ်ႈသမ်ႉမူၵ်းလႆႈမိူဝ်းဝႆႉ ၼေႃႈ။ ႁဵတ်းၼႆဝႃႈ တီႈသထေးၼႆႉ ဝႆႉၵႃႈမေးၼႆႉ ၶႂ်ႈလူႇႁႂ်ႈလူႇ ၼႄၶျႃႉ ဝႃႈၼႆ။ မေးၶႂ်ႈလူႇၸိူဝ်ႉလူႇ ၶႂ်ႈတၢၼ်းၸိူဝ်ႉတၢၼ်း ႁဵတ်းပွႆးလၢႆပၢင်ၵေႃႈယဝ်ႉ မၼ်းဝႃႈၼႄသင်။ ဝႆႉၵႃႈဢဝ်ၵႃးမေးဝႃႈ လွတ်ႈလွတ်ႈ မေးၼႆႉဢွၼ်ၼႃႈ လူႇမႃးၵေႃႈ မေးၼႆႉ ၸႂ်ႉသႃႇထုႁႂ်ႈၵွၼ်ႇ။ လူႇလူႇသူ သႃႇထုလႄႈ သႃႇထု ဝႃႈၼႆယူႇ။ သူပ်းမၼ်းတႄႉ ၸႂ်မၼ်းတႄႉ တေဢမ်ႇႁူႉ ၼေႃႈ။ ႁဵတ်းၼႆဝႃႈၼေႃႈ။ မၼ်းၼႆႉ ပႆႇဝႃႈႁင်းလူးၵွၼ်ႇၼႃႇ။ မၼ်းၼႆႉ မၼ်းၶႂ်ႈၶၢၼ်ႉ သပ်းသိင်ႇသပ်းသႃး မိူဝ်းၵျွင်းၼိုင်ႈၵႂႃႇၵေႃႈ တေႃႇလွင်ႈမွၵ်ႇၵၼ် ပေႃးမီး ဢမ်ႇၸႂ်ႈ ဢမ်ႇၶုၵ်းၸႂ်လႆႈဝႃႈ။ မဵဝ်းၵႃႈပိူၼ်ႈမိူဝ်းၵျွင်းၼႆႉ ပဵၼ်ႁႂ်ႈလွင်ႈမွၵ်ႇလႆႈတႆႈတဵၼ်းၼႆႉ ပိူၼ်ႈၸၢင်ႈႁဵတ်းသင်ၼေႃႈ။ မၼ်းၼႆႉ မိူဝ်းၵျွင်းဝႃႈ မိူဝ်းၵျွင်းဢႃႈ ၵူႈမၼ်းတူၺ်းမွၵ်ႇၵၼ်ပႆႇလွင်ႈ လဵမ်ႈထၢမ်ဢႃႈ သူလွင်ႈဢႃႈ မွၵ်ႇပႆႇလွင်ႈ သမ်ႉဝႃႈထႅင်ႈမၼ်းဝႃႈ ပိူၼ်ႈတေလူႇၼႆႉ ယိင်ႈသုၵ်ႈမႃးလွင်ႈဢေႈ ၼႆႁႃႉ ၵူၺ်းၶႅၵ်ႇ ၵႂႃႇႁႃလွင်ႈဝႃႈလူး။ ၼႆႉ လႆႈပႂ်ႉၵိၼ်မီးမႃးလၢႆၼႆႉၼေႃႈ။ မၢင်ပွၵ်ႈၵေႃႈတေ ပၢင်းသင်ႇၶႃႇရႁၢၼ်းၶဝ် မိူဝ်းၵၢပ်ႈသွမ်းၵႃႈႁိူၼ်းဝႃႈ။ ၽီမေးၵေႃႈထၢမ်ၽူဝ် သူဝႃႈ ႁဝ်းပၢင်းဢဝ် သင်ႇၶႃႇၸဝ်ႈၶဝ် မႃးၵၢပ်ႈသွမ်းၵႃႈႁိူၼ်း ဢဝ်မႃးလႄႈ ဢဝ်မႃးလႄႈ ၸဝ်ႈဝႃႈ သင်သူၵေႃႈ ၼႆႉ ပၢင်းမိူဝ်းတႄႉ မေးၵေႃႈ ၵိၼ်ၵိၼ်လႅင်ႇၵႅင်ႇ ပၢင်းမိူဝ်း သင်ႇၶႃႇၸဝ်ႈၶဝ်ၵေႃႈ ၵျႃႉၶိုၼ်ႈမိူဝ်း ဢၼ်မၼ်းတႄႉ ၵူၼ်းၵေႃႈၼၵ်း မိုင်းၵေႃႈၼၵ်း တိၼ်ၵေႃႈၼၵ်း တႃႇတေၵႂႃႇတၵ်းၵႂႃႇၵွၼ်ႇၵေႃႈဢမ်ႇႁဵတ်း၊ တႃႇတေၵႂႃႇပတ်းပႃႇပူႇလူမႄးၵေႃႈဢမ်ႇႁဵတ်း။ မုၼ်ၸဝ်ႈၶဝ် ၶဝ်ႈႁိူၼ်းမႃးၵေႃႈ သုတ်းသုတ်းလူင်းၵႂႃႇယဝ်ႉဢႃႈ။ ပၼ်မုၼ်ၸဝ်ႈၶဝ် ၼင်ႈတၢင်းၼိူဝ်ယဝ်ႉဢႃႈ၊ ဢုပ်ႇဢုပ်ႇပၢပ်ႇပၢပ်ႇယဝ်ႉဢႃႈ။ ပေႃးတၢင်းတႂ်ႈဢုပ်ႇၵေႃႈ ၶိုၼ်းဝၢႆႇလူင်းၼႆ၊ ပေႃးတၢင်းၼိူဝ်ဢုပ်ႇၵေႃႈ ၶိုၼ်းဝၢႆႇၶိုၼ်ႈၼႆ။ ဢမ်ႇႁဵတ်းသင်၊ ဢမ်ႇတၵ်းဢမ်ႇၵွၼ်ႇသင်၊ ဢမ်ႇၵၢပ်ႈဢမ်ႇၸဵၼ်းသင်။ မၼ်းလႆႈမိုင်းၵေႃႈၼၵ်းၼႃႇ ၼေႃႈ။ ႁဵတ်းၼႆဝႃႈ ယဝ်ႉ ႁဵတ်းၼႆယဝ်ႉ ၵမ်းၼႆႉ သုတ်းတီႈပဵၼ်ႁိူၼ်းၶဝ်လီလီ တေၶၢမ်ႇသိၼ်ၼႃႇ မေးလႆႈၸႂ်ႉလွင်ႈမွၵ်ႇထႅင်ႈဝႃႈ။ သူပႆႇလွင်ႈမွၵ်ႇၼႆႉ ပႆႇလွင်ႈဝႃႈ လွင်ႈလႄႈ တေၶၢမ်ႇသိၼ်ၼႃႇ တီႈလူႇ ၶူးယိုဝ်းၶႂ်ႈယၢႆႈၵႂႃႇႁႃလွင်ႈၼႆဝႃႈ။ ဢၼ်ၼႆႉပဵၼ်ၸိူင်ႉၼႆၼေႃႈ၊ ၶိင်းသထေးၵေႃႉၼႆႉ ပဵၼ်ၸိူင်ႉၼႆယဝ်ႉ။ ၵွႆးၵႃႈ မၼ်းပဵၼ်ၸိူင်ႉၼၼ် မၼ်းႁဵတ်းၸိူင်ႉၼၼ်ၼၼ်ႉလႄႈ ဢၵျူဝ်းမၼ်းတေမီးမွၵ်ႈၵႃႈႁိုဝ် ဢပျၢတ်ႈတေမီးမွၵ်ႈၵႃႈႁိုဝ်လႄႈ တၵႃႇၶဝ်ထွမ်ႇလွႆးလွႆးၶမ်ႈၼႆႉ ဝႃႈမၼ်းသုတ်းၽယႃးပၢႆႈၼေႃႈ။ လႆႈလူႇလႆႈတၢၼ်းၼႆႉ ၵႆႉတႄႉၵႆႉလူႇယူႇ ၵွႆးမၼ်းၶၢၼ်ႉၼၼ်ႉၼႃႇ၊ မၼ်းၶၢၼ်ႉၼႃႇ ၶၢၼ်ႉဝႃႈၼၼ်ႉၼႃႇ၊ ၵမ်သိၼ်ၶွင်ၶၢၼ်ႉဝႃႈ။ ႁဵတ်းၼၼ်ယဝ်ႉ ၵမ်းၼႆႉၼေႃႈ။ ဢၼ်မၼ်းသူႇမိူဝ်းၵျွင်း မၼ်းမီးလွင်ႈၼႆႉ မၼ်းသူႇမိူဝ်း သမ်ႉမၼ်းၼႆႉထႅင်ႈ လွင်ႈဢီႈသင်လႃႇ လွင်ႈဢၼ်ပေႃးထုၵ်ႇၸႂ်မၼ်းၼႆႉ မၼ်းၶႂ်ႈၶၢႆႉၶီႈဝႆႉ ၶႂ်ႈၶၢႆႉမုၼ်ၸဝ်ႈဝႆႉ ဢၼ်မၼ်းၶႂ်ႈမိူဝ်းၵျွင်း တီႈဢၼ်ၶႂ်ႈၶၢႆႉဝႆႉမုၼ်ၸဝ်ႈ ၶၢႆႉ ပေႃးပဵၼ်မုၼ်ၸဝ်ႈတၢင်ႇ တူၺ်းမုၼ်ၸဝ်ႈ ဢမ်ႇၸႂ်ႈပီႈမၼ်း ဢမ်ႇၸႂ်ႈၼွင်ႉမၼ်း ဢမ်ႇၸႂ်ႈၸိူဝ်ႉၸၢဝ်းဢၼ်လဵဝ်ၵၼ်ၼႆ မၼ်းပေႃးၶႂ်ႈဝႆႉ။ ပေႃးၵႂႃႇလႆႈႁၼ်မုၼ်ၸဝ်ႈတၢင်ႇတူၼ်တၢင်ႇပႃး ႁဵတ်းထုၵ်ႇတႃၽီ ဢမ်ႇလီတႃၵူၼ်းၼႆ ၶႅၼ်းမႅၼ်ႈၸႂ်မၼ်းဢိတ်းဢႃႈ။ ၵွႆးၵႃႈ မၼ်းသူပ်းၼမ်ၵူၺ်း ၸႂ်ၼမ်ၽိတ်း ၼႆၼႆႉ မၼ်းၵေႃႈၶႂ်ႈလူႇဢိတ်းၼႆ ပွင်ႇၼႂ်းၸႂ်မၼ်းယူႇ။ ယႃႇ ပေႃးပဵၼ်ပီႈပဵၼ်ၼွင်ႉတႄႉ သမ်ႉဝႃႈ ယႃႇပေမႃးတွင်ႈၶဵၼ် ပဵၼ်မႆႉယွမ်းၸႂ် တွင်ႈမႆႉသွမ်ႈၸႂ် ၼႆၼေႃႈ။ သတိမီး မီးလူး မၼ်းမၵ်ႉၶဝ်ႈလူး မၼ်းမၵ်ႉၼမ်ႉလူး မၼ်းမၵ်ႉၼၼ်ႉၼႆလူး ၶဝ်တူဝ်ႁဝ်းတႄႉ ဢမ်ႇႁဵတ်းပဵၼ်လႆႈ ၵေႃႈယဝ်ႉၶဝ်ၼေႃႈ ၼႆ ပေႃးပဵၼ်ပီႈၼွင်ႉၵၼ်လႄႈ ပေႃးပဵၼ်ပီႈၼွင်ႉၵၼ်ၼႆ မၵ်ႉၵေႃႈယဝ်ႉၶဝ်ၼေႃႈ ပေႃးဢမ်ႇၸႂ်ႈပီႈၼွင်ႉၵၼ်ၼႆ ၼမ်တူဝ် ၼႃႈၸဝ်ႈၵေႃႈဢမ်ႇတူၺ်း ၼႆႉ မၼ်းလိူၵ်ႈတီႈလႂ်ၼႃႇ ႁဵတ်းၼႆဝႆႉယဝ်ႉ ၵမ်းၼႆႉၼေႃႈ။ ပိတ်ႉၸုပၢၼ်ႇမၼ်းၼၼ်ႉ သဵင်ႈလၢႆဢဝ်ႁိုဝ်ၵေႃႈမႆႈ ၶဝ်ႈမႃး ဢေႃႈ ၶဝ်ပႆႇသဵင်ႈႁိုဝ် ပႆႇသဵင်ႈၼႆႉ ၺႃးတီႈသုတ်းပႅတ်ႈလႃႈၼေႃႈ။ ၵူၺ်းၵႃႈ ၸေႇတၼႃႇမၼ်းၼႆႉ မၼ်းပဵၼ်မီးယၢင်ႇၼႆ ပေႃးဝႃႈ ဢၼ်မၼ်းၶႂ်ႈလူႇတႄႉတႄႉ ႁင်းမၼ်းၵွႆးမၼ်းၼၼ်ႉၼႃႇၼေႃႈ။ မၼ်းၼွၼ်းၼွၼ်းၸဵၼ်းၸႃးၵူၺ်း ၵဝ်ၼႆႉ ဢၼ်လႂ်ဢၼ်လႂ်ၵေႃႈ မႄႈယိင်းဢွၼ်လူႇ ဢၼ်လႂ်ဢၼ်လႂ် မႄႈယိင်းဢွၼ်လူႇ ၵဝ်တႃႇတေတူၵ်းဢွၼ်တၢင်းမႄႈယိင်းၵေႃႈ ပေႃးမီးယၢင်ႇၼႆမဵဝ်းၼႆႉ ၼႆဝႃႈၼေႃႈ။ ၵေႃႈတေႁႂ်ႈ ႁႂ်ႈၵေႃႈမီးတၼ်းၼႆႉ ၵေႃႈတေႁႂ်ႈၼႆ မၼ်းၵေႃႈဝူၼ်ႉၶွင်ၵဝ်။ ထိုင်မိူဝ်ႈတႃႇပွၵ်ႈၵေႃႈ ဢွၵ်ႇၸႂ်ဢွၵ်ႇၶေႃး ဢၼ်ၼၼ်ႉ ၶႂ်ႈလူႇၶႂ်ႈတၢၼ်းၵေႃႈၼႆႉ မၼ်းၵႂႃႇလႄႇၸွမ်းတၢင်းဢႃႈ မႄႈ ထိုင်ၵႂႃႇလႄႇၸွမ်းတၢင်း ႁၢင်ႈၵႂႃႇႁၼ်ၵႂၢင် ႁၢင်ႈၵႂႃႇႁၼ်လွၼ်ႉႁႆႈၵႂၢင်ဝႃႈ ႁၼ်လႄႈ ႁၼ်လွၼ်ႉႁႆႈၵႂၢင် ၵႃႈၵႃႈမႅပ်ႈမႅပ်ႈၵႂႃႇ ပေႃးလူႇၵႂၢင်ၼႆ တေၵျႃႉမႂ်းၼႆဝႃႈ လွၼ်ႉၼႆႉၵႃႈႁိုဝ် ပေႃးလႆႈပေႃးယွႆႈလူးၼႆ။ ႁႆႇၵွင်ဢၼ်ၶဝ်ႁဵတ်းႁႆႇၵႃႈၵႃႈၼႆႉ ပေႃးၵဝ်လူႇဝႃႈၼႆ တေဢၢပ်ႇဢၢပ်ႇၵျႃႉၼႆ ဢဝ်မိုဝ်းလူႇၵႂႃႇၸွမ်းဢႃႈ။ ႁိုဝ် မႅၼ်ႈၸဝ်ႈသၢင်ႇဢွၼ်ႇၶဝ် ႁႆႇၵႃႈၵႃႈလႄႈ ၵျႃႉႁိုဝ် ၼႆဝႃႈ။ ၵေႃႈတေၼၼ်ႉဢေႈ ၶမ်ႈမႃး မႃးတိူင်ႇပၢင်ႇတူၺ်းမေးၵမ်းၼႆႉ။ မႄႈၸၢႆးဢိူၺ်း မႄႈၸၢႆးၼႆႉ ဢီႈသင်ဢႃႈသူ ဢီႈသင်ဢႃႈ သူၶႂ်ႈဝႃႈႁင်ဢႃႈ သဵင်သူပေႃးယၢဝ်းဢၼၢတ်ႈဢႃႈ။ ဢမ်ႇၸႂ်ႈသူဢိူၺ်း ၸေႇတၼႃႇႁဝ်း ပေႃးပွၵ်ႈဢွၵ်ႇမႃးၼႂ်းၵၢင်တွင်ႉႁွင်ႈသႂ် ႁဝ်းၶႂ်ႈလူႇမဵဝ်းၼႆသူဢိူၺ်း။ လူႇဢိူဝ်ႈ ၶႂ်ႈလူႇႁင်ၵေႃႈလူႇဢိူဝ်ႈ သူၵေႃႈ ႁမ်ႉၵၼ်သၢၼ်သူၸိူဝ်းမဵဝ်းလွင်ႈလူႇဢိူဝ်ႈ။ လူႇႁင်ဢႃႈ သူၶႂ်ႈလူႇႁင်ဢႃႈ။ ဢႃႈ ၶႂ်ႈလူႇၵွင်ဢႃႈမႂ်း ၵေႃႈၸႂ်ၶႂ်ႈလူႇၵွင်သေ ၶႂ်ႈလူႇၵေႃႈလူႇလွၵ်ႇၵွင်ၼႆႉ မီးၼွႆႉမႃးလူႇပႃးမွင်းဢိူဝ်ႈလႄႈသူဢိူဝ်ႈ။ မွင်းၼႆႉဢမ်ႇလူႇႁေ မွင်းၼႆႉၵေႃႈဢမ်ႇလူႇ။ ၵေႃႈလႄႈ မီးလူႇမႃး လူႇပႃးသႅင်ဢိူဝ်ႈ။ သႅင်ၵေႃႈဢမ်ႇလူႇ။ ၵေႃႈလႄႈ မီးၼွႆႉၵေႃႈထၢမ် ႁဵတ်းသင်လႄႈ ဢမ်ႇလူႇပႃးမွင်းလႃႇသူ။ မွင်းၼႆႉ မၼ်းၼၢၼ်းၼႃႇ။ ၵေႃႈမႃးမွင်းမိူဝ်ႈၽုၵ်ႈဝႃႈ မွင်းမိူဝ်ႈႁိုဝ်ဝႃႈ မွင်းမိူဝ်ႈၼိုင်ႈဝႃႈ မွင်းမိူဝ်ႈသွင်ဝႃႈ ၵူႈမွင်းတၢင်း မွင်းတၢင်း တိၵ်းတိၵ်း ဢမ်ႇလႆႈ။ ၵေႃႈဢမ်ႇၶႂ်ႈလူႇပႃးမွင်းၼႆႉ။ ၵမ်းၼႆႉ လူင်ဢဝ်မႃး သႅင်လူႇယင်းၼႃႇ တေသုမ်ႇၶႂ်ႈလူႇလႃႇ၊ သႅင်လူႇယင်း ၼႆဝႃႈ။ ပေႃးလူႇၵွင်ၵေႃႈ ပေႃးၼေႃႈ၊ ၵွင်ႁင်းၼႆႉ ၶႂ်ႈလူႇၼၼ်ႉၼႃႇ၊ ၵွင်ၼၼ်ႉၼႆႉ ပေႃးမႃးၸူးၵၼ် ႁဝ်းပဵၼ်ၵွင် ပဵၼ်ၵွင်ဝႆႉ မၼ်းလဵဝ်ႁိုဝ်။ ပေႃးမႃးပဵၼ်ၵွင် ပဵၼ်ၵွင် ႁဝ်းသႅင်ဢဝ်ၼေႃႈ၊ သႅင်ဝႆႉပဵၼ်ၶွင်ႁဝ်းၵေႃႈ ႁဝ်းသႅင်ဢိူဝ်ႈ။ ၶွင်ပိူၼ်ႈၼႆႉ ၶွင် ဝႃႈပဵၼ်ၶွင်ႁဝ်း ပိူၼ်ႈၼႆႉ မႃးသႅင်ၵေႃႈ ဢမ်ႇၸႂ်ႈၼႆ၊ ပဵၼ်ၶွင်ႁဝ်းၵေႃႈ ႁဝ်းသႅင်ၵေႃႈၼေႃႈ၊ ဢမ်ႇလူႇ မၼ်းတေပဵၼ်မႃးၵွႆးမၼ်းၼႃႇ သေ သႅင်ၼႆႉ။ ဢဝ်သူဝႃႈ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇသိုဝ်ႉၵွင် ၵၼ် မိူဝ်ႈလႅင်းမႃး ၵမ်းၼႆႉ ပႃးဢဝ်တင်းငိုၼ်းၼၼ်ႉ သႂ်ႇထူင်ၼႆႉ ၵႂႃႇတႄႉၼေႃႈ၊ ၵႂႃႇသိုဝ်ႉၵွင်ဝႃႈ။ တဝ်ႈ ၵႂႃႇတဝ်ႈမႃး ၵႂႃႇတဝ်ႈၺႃး ပိူၼ်ႈၶၢႆၵွင်တီႈၵမ်းၼႆႉ မီးသွင်သွၵ်ႇၼႆၵႂႃႇ။ ဢႅင်လႅင်ၸဝ်ႈႁွင်ႇ ဢၼ်ႁဵတ်းၶႅမ်ႉၵႄႈ ၵႂႃႇသိုဝ်ႉဢဝ်တႄႉ၊ ဝႃႈသိုဝ်ႉၵေႃႈ ပႃးလူင်းမႃးတႄႉ ၸိုဝ်ႈပိူၼ်ႈမႃးၽႅဝ် ၽႅဝ်ဢီးမႃးလႄႈ မီးသွင်ၵေႃႉလူးၼေႃႈ။ ၶိူဝ်းပီႈၼွင်ႉ ၵႂႃႇမွၵ်ႇပီႈမွၵ်ႇၼွင်ႉမႃးလႄႈ ၵမ်းၼႆႉ ႁဝ်းႁဵတ်းလူႇၵွင် ႁဝ်းႁဵတ်းပွႆးလူႇၵွင်သူ ဝႃႈ ၼႆႉ တေႁဵတ်းလႆႈဝႃႈၼႃႇသူ လိူၼ်ပႃး 7 ဝၼ်းၵႂႃႇ ဝႃႈမႃးလႄႈ လိူၼ်ပႃး 7 ဝၼ်း ပေႃးထိုင်ဝၼ်းလိူၼ်ပၢႆ 7 ဝၼ်း ထူၼ်ႈ 7 ဝၼ်းတႄႉ ၸင်ႇၵွႆႈမိူဝ်းလူႇၵျွင်းၵႂႃႇ။ ၼႃႈတၢင်းလိူၼ်ပၢႆ 6 ဝၼ်းၼႆႉတႄႉ ႁႆႈတိၵ်းတိၵ်းႁႂ်ႈၵွၼ်ႇၵႂႃႇ။ မၼ်းၵေႃႈႁႆႈတႄႉ တိုၼ်းႁႆႈတႄႉ မီးမိူင်းၼွၼ်းလပ်းဝႆႉ။ မၼ်းတိုၼ်းႁႆႈတိုၼ်းၼွၼ်းဢေႃႈ ၵေႃႈမၼ်းတိုၼ်းဢဝ်ၶႅပ်ႇၶၢင်ႈဝႆႉ ႁႆႈပႅင်းပႅင်း ပႅင်းပႅင်းၼႆတိၵ်းတိၵ်း။ ႁႆႈ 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 ၵိၼ်ၶဝ်ႈၵေႃႈၵိၼ်ၶွၼ်ႇ ႁႆႈၶွၼ်ႇႁႆႈ မၼ်းယႃႉ မီးသွင်သွၵ်ႇလႆႈၵွႆးၼႃႇ။ ၸဝ်ႈသထေး တေႁဵတ်းပွႆးလူႇၵွင်ဝႃႈၼေႃႈ ပိူၼ်ႈၵေႃႈမႃးလူႇတႄႉ ၵဝ်မႃးဝၢင်ႇမႂ်း မႃးႁွမ်း ၵဝ်မႃးလွင်းမႂ်း မႃးလူႇၼေႃႈ။ လိူၼ်ပၢႆ 7 ဝၼ်းၼႆႉ တေလႆႈဢႃႈ လႆႈလိူၼ်ပၢႆ 6 ဝၼ်း မႃးဢွင်ႇၼမ်ၼႃႇလူး။ လူဝ်ႇဝႆႉ လႆႈၶိုၼ်းပေႃးလိူဝ်တႄႉႁဵတ်းၼေႃႈ။ ၵွင်ၼႆႉ သိုဝ်ႉၵႂႃႇဝႆႉၵမ်ႈၽွင်ႈ။ ၵမ်းၼႆႉ မၼ်းၸင်ႇမႃးႁဵတ်း မႃးလိူၵ်ႈၵႂႃႇၵမ်းၼႆႉ ၼႆႉပဵၼ်မွၵ်ႇဝႆႉၼႆႉ ၼႆႉပဵၼ်ငိုၼ်းဝႆႉတၢင်းၼႆႉ ၼႆႉပဵၼ်တဵၼ်းဝႆႉတၢင်းၼႆႉ ပိူၼ်ႈဢဝ်ဝၢင်း ၼေႃႈ ၶွင်မီးမႃးလူး မႄႈၸၢႆး မႃးၼႆႉလူး ႁိုဝ်ဢႃႈ ၼႆႉလူး ပေႃးလူႇၵွင် ၼႆႉၼႃႇၵွင်မွၵ်ႇ ၼႆႉၼႃႇၵွင်ငိုၼ်း ၼႆႉၼႃႇၵွင်တဵၼ်း ၽႂ်ၸၢင်ႈသႅင်ၼႆ ႁဝ်းသႅင်မူတ်းလူးၼႆ။ ပေႃးပႃးမွင်းဢၼ်ၸိူင်ႉၶိူဝ်းဝၢင်းပႆႇလီလူး ၵမ်းမႃးမွင်းဝႃႈ ၼႃႈႁဝ်းပႆႇမႃးဢေႈ ဢဝ်မႃးဢေႈ ၶဝ်ယင်းၵိၼ်ႁႅၼ်းလူႇလူး ႁဝ်းၵေႃႈမႃးဢေႈ ၵေႃႉၼႆႉၵေႃႉၼႆႉမႃးဢေႈ ၵုမ်ႇၵႂႃႇမႃးမွင်း ၵေႃႉၼႆႉၵေႃႉၼၼ်ႉ မႃးပွႆးႁဝ်းထိုင်တီႈ ဢၼ်ၼႆႉမီးဢၵျူဝ်းသင်ဢႃႈ။ ႁဵတ်းၵၢၼ်တၢင်းလူႇၼႆႉ ဢမ်ႇမွင်းၽႂ်ဝႆႉ၊ မွင်းၼႆႉ ဢမ်ႇလူႇဢမ်ႇလဵဝ်၊ လူႇၵွင် ပူၼ်ႉမႃးလူႇၼမ်ၼမ် တိုၼ်းပဵၼ်ၵွင်ဢမ်ႇလဵဝ်ဢႃႈ။ ႁဵတ်းဢဝ်ၼႆႉ မွင်းၼႆႉ ဢမ်ႇလူႇဢႃႈ။ ဝႃႈ ပေႃးမွင်းၼႆႉ မၼ်းတေလႆႈမွင်းၵေႃႉၼႆႉၵေႃႉၼၼ်ႉဝႃႈ။ ၸဵတ်းထူၼ်ႈမိူဝ်ႈၽုၵ်ႈယဝ်ႉ ပေႃးလႆႈၵေႃႈ ဢလူဝ်း ပႃႇလူႇတႄႉ မၼ်းၵေႃႈႁႆႈလူင်းၵႂႃႇမၼ်းၼေႃႈ၊ ႁႆႈၵႃႈၵႃႈၵိင်ႇၵိင်ႇလူင်းၵႂႃႇ။ ၵႂႃႇၽႅဝ်တီႈၵႂႃႇတီႈၵျွင်း ၵႂႃႇလွင်းၵႂႃႇလူႇယဝ်ႉ ၸိူင်ႉၼၼ်ၼင်ႇလီၼႃႇ မၼ်းတႄႉ မၼ်းၵေႃႈၵႂႃႇသူးတွင်းဝႃႈ သႃႇထု ၵုသူဝ်ႇဢၵျူဝ်း ၶႃႈလႆႈလူႇၵွင်ၸၢတ်ႈၼႆႉပၢၼ်ၼႆႉ ၶႃႈလႆႈပၼ်ၸၢတ်ႈၼႃႈၵမ်းၶႃႈ၊ တင်ႈၸႂ်ၼႆႉၵႂႃႇၸၢတ်ႈၼႃႈ ၶႃႈလႆႈပၼ်ထိုင်ထၢင်ႇသႃႇသႃႇၵမ်းၶႃႈ။ ၶႃႈလူႇမိူဝ်ႈၼႆႉ ၶႃႈပေႉၸႂ်ၼႃႇ၊ ၶႃႈလူႇမိူဝ်ႈၼႆႉ ၶႃႈၵႄႇၼၢပ်ႈၼႃႇ၊ ၶႃႈလူႇမိူဝ်ႈၼႆႉ ၶႃႈၼႅၼ်ႈသၢၵ်ႈၼႃႇ၊ ၶႃႈလူႇမိူဝ်ႈၼႆႉ ၶႃႈဢမ်ႇသေလၢႆႁဵတ်း၊ ၶႃႈလူႇမိူဝ်ႈၼႆႉ ၶႃႈဢမ်ႇသဝ်းဢမ်ႇလမ်ႁဵတ်း၊ ၶႃႈလူႇၶႃႈတၢၼ်း ၶႃႈသူးတွင်းႁႂ်ႈပေႉၸႂ်ၵမ်းၶႃႈ။ ၼိုင်ႈ ဢၼ်ဢမ်ႇမီးၼၼ်ႉ ယႃႇႁႂ်ႈၶႃႈၶႂ်ႈလႆႈ။ သွင် ဢၼ်မီးၼၼ်ႉ ယႃႇႁႂ်ႈၶႃႈၶႂ်ႈၵိၼ်။ သၢမ် ပေႃးၶၢၼ်ႉ ယႃႇႁႂ်ႈၶႃႈလႆႈႁဵတ်းသင်ႁႂ်ႈမဵဝ်း။ သီႇ ၶႃႈၵိၼ်ႁၢင်ႈၵေႃႈ ယႃႇပေလွၵ်ႇ ယႃႇပေမီးဢၼ်မိူၼ်ႁၢင်ႈ ၼေႃႈ မၼ်းသူးတွင်းဝႆႉ သူးတွင်းဝႆႉၼႆႉ ပေႃးဢမ်ႇမီး ယႃႇပေႁႂ်ႈၶႂ်ႈလႆႈ ပေႃးဢမ်ႇမီး ယႃႇပေႁႂ်ႈတွင်ႉမႆႈ မၼ်းသူးတွင်းဝႆႉၼႃႇၼေႃႈ။ သူးတွင်းဝႆႉ ပေႃးၶၢၼ်ႉ ယႃႇႁႂ်ႈလႆႈႁဵတ်းၵၢၼ်သင် သူးတွင်းဝႆႉ သူးတွင်းဝႆႉ သီႇမဵဝ်း ပႆႇၵႃႈထႅင်ႈ သူးတွင်းဝႆႉ ၵိၼ်ႁၢင်ႈယႃႇႁႂ်ႈႁၢၵ်ႈ ႁႃႈမဵဝ်း ပေႃးဢမ်ႇမၵ်ႉ ယႃႇပေႁႂ်ႈၶႂ်ႈၵိၼ် သူးတွင်းဝႆႉ ပေႃးဢမ်ႇမၵ်ႉၼၼ်ႉ ယႃႇပေႁႂ်ႈၶႂ်ႈၵိၼ်ဝႃႈ ပေႃးဢမ်ႇမၵ်ႉၼႆ ယႃႇပေၶႂ်ႈၵိၼ်ဝႃႈ ပေႃးမၵ်ႉၼႆ ၵိၼ်ႁၢင်ႈယႃႇႁႂ်ႈႁၢၵ်ႈဝႃႈ မၼ်းသူးတွင်းဝႆႉၸိူင်ႉၼႆ။ မၼ်းသူးတွင်းၼႆ သူးတွင်းလီၵွၼ်ႇၼေႃႈ ႁၢင်ႈ ႁဵတ်းၼၼ်ယဝ်ႉ ၸူမ်းၼႃႇၼေႃႈ။ ၵူၼ်းႁဝ်းၼႆႉ လွင်ႈလူႇလွင်ႈတၢၼ်းၼႆႉ တၵႃႇၶဝ်ဝႃႈ မီးတီႈႁဝ်းပႄႉၸႂ်ၼၼ်ႉၼႃႇ။ ႁဝ်းပႄႉၸႂ် ႁဝ်းၵေႇၼပ်ႉၼႅၼ်ႈသၢၵ်ႈ ႁဝ်းၸိုၼ်ႈသႂ် ဢမ်ႇသေလၢႆ ပေႃးၼႆတႄႉ မျၢတ်ႈတႄႉၵမ်းလဵဝ်ၼႃႇ မျၢတ်ႈတႄႉၵမ်းလဵဝ်။ တၢင်းလူႇတၢင်းပႄႉၸႂ် ဝႃႈၼႆတႄႉ ဢၼ်ၼႆႉ မျၢတ်ႈတႄႉ မၼ်းမျၢတ်ႈဢေႃႈ။ ၵူၺ်းၵႃႈ ႁဝ်းလူႇၵႃႈႁိုဝ် မၼ်းမျၢတ်ႈၵႃႈၼၼ်ႉ မၼ်းပေႃးလိူဝ်ၼမ်။ ပေႃးဝႃႈ ႁဝ်းၵေႇၼပ်ႉၼႅၼ်ႈသၢၵ်ႈ ပႄႉၸႂ်ၼႃႇယဝ်ႉ ပေႃးၼႆတႄႉ လူႇတၢၼ်ႇၽၼ်းဝႆႉလႆႈတၢၼ်ႇတူဝ်ၼၼ်ႉၼႃႇ၊ လူႇတၢၼ်ႇၽၼ်းလႆႈတၢၼ်ႇတူဝ်ၼၼ်ႉလဵဝ်။ ပုင်ႇၸၢမ်ႇၸႅင်ႈဢႃႈ ႁဝ်းဝႃႈႁဝ်းႁဵတ်း ယွၼ်ႉဝႃႈ ႁဝ်းလူႇႁဝ်းတၢၼ်းၼႃႇ ဝၢၼ်ႇတၢင်းလူႇႁဝ်းၼႆႉလူးၼႃႇ ပိူၼ်ႈတူၵ်းၸၢၵ်ႇၵွၵ်းၼႆႉ ၽိူဝ်ႇမႃးတူၵ်းမႃး သူၸႂ်လႆႈၶႂ်ႈၺႃးၸဝ်ႈၽြႃးလႄႈ ၸဝ်ႈသြႃႇလူင်ဢႃႈ ဝူင်ႈဝူင်ႈမႃးၺႃးသမၼေႇ ဢၼ်ၼၼ်ႉ ႁဝ်းဢမ်ႇၵိၼ်ၼမ်ၼၼ်ႉ ယႃႇပေႁဵတ်းပဵၼ်။ ႁဝ်းလူႇၵႃႈလႂ်ၵႃႈၼၼ်ႉၵေႃႈ ပေႃးပဵၼ်ၼၼ်ၼႃႇ။ ၼၼ်ႉၵေႃႈ သမ်ႉဝႃႈ တူၵ်းမုၼ်ၸဝ်ႈတၢင်ႇပၢၼ်း ဢၼ်ႁဝ်းဢမ်ႇႁူႉၸၵ်းႁေ ၼၼ်ႉၵေႃႈ ပေႃးတူၵ်းသူၸဝ်ႈၶႂ်ႈ တူၵ်းၼႃႈတူၵ်းဢၢဝ်ႁဝ်းႁေ တူၵ်းၼွင်ႉတူၵ်းလုၵ်ႈႁဝ်းႁေ ဢၼ်ၼႆႉ ႁဝ်းလူႇၵႃႈလႂ်ၵႃႈၼၼ်ႉၼႃႇ။ ယဝ်ႉ ဢဝ်ၶႂ်ႈတူၵ်းၵႃႈလႂ်တူၵ်းဝႃႈ ဢဝ်ထိူၵ်ႈၵႃႈလႂ်ၵေႃႈ ထိူၵ်ႈၵႃႈၼၼ်ႉ ဝႃႈၼႆတႄႉ။ ဢၼ်ၼႆႉ လူႇတၢၼ်ႇၽၼ်းလႆႈတၢၼ်ႇတူၼ်ၵမ်းလဵဝ် ၵူႈၸိူဝ်ႉယႂ်ႇၼႃႇ။ တၵႃႇၶဝ်ၸဵမ်ၸၢတ်ႈတီႈလူး ၼႃႇမိၼႃႇၵေႃးတမိ ႁဵတ်းသၢင်ႇၵၢၼ်းၶမ်းလူႇၸဝ်ႈၽြႃး။ ၸဝ်ႈၽြႃး ၵႂႃႇပၼ်ၸဝ်ႈသၢင်ႇဢွၼ်ႇၵေႃႈ ဢမ်ႇၸႂ်ႈႁိုဝ်။ ငၢႆႈငၢႆႈ မၼ်းထိူၵ်ႈၽႂ်ထိူၵ်ႈမၼ်းၼေႃႈ တႃႇၼႃႈၼႆႉၼေႃႈ ႁဝ်းလႆႈပွင်ႇၸႂ်သေၵမ်း။ ၼႆႉတႄႉ မၼ်းလႆႈလူႇၵွင်ႈ မၼ်းပႄႉၸႂ်ၼႆဢႃႈ။ မၼ်းၶႂ်ႈၸဝ်ႈသၢင်ႇၶဝ်ႁႆႈ တင်းဝၼ်းတင်းဝၼ်းၵွၼ်ႇၼႃႇ မၼ်းဝႃႈႁင်းၼႆႉၼေႃႈ ၸူမ်းၼႃႇ။ ၵမ်းၼႆႉ မၼ်းၸေႇတၼႃႇၼႆႉ ၸိုၼ်ႈသႂ်ၼႃႇ မၼ်းလႆႈလူႇၵွင်ႈၼႆ ၵမ်းၼႆႉယူႇ ၼၼ်ႉလႄႈ။ ၵမ်းၼႆႉ ယုၵ်ႉၶဝ်ႁၢႆမႃးၼေႃႈ၊ ပေႃးယုၵ်ႉၶဝ်ႁၢႆ ၼၢမ်ႇၵႂႃႇ မၼ်းပေႃးၼၢမ်ႇၵႂႃႇၼႆၵေႃႈ ယဝ်ႉတၢႆမႃးၼၼ်ႉၼေႃႈ။ ပိူၼ်ႈၵေႃႈ ယုၵ်ႉမၼ်းၵေႃႈ ၽဝ်ၾႆးပႅတ်ႈလႄႈ မေးမၼ်းၵေႃႈ ၶဝ်ႈမႃးၵေႃႈ သဵင်ႈၵၢမ်ႇတၢႆဢႃႈ၊ တၢႆၽႂ်တၢႆမၼ်းၼေႃႈ၊ တၢႆၽႂ်တၢႆမၼ်း။ ၵမ်းၼႆႉ မေးတႄႉ မိူဝ်းၸၢမ်ႇမိူင်းၽီ တုသိတႃႇပုၼ်ႉၵမ်းလဵဝ်။ မေးၼႆႉၼႃႇ မိူဝ်းၸၢမ်ႇမိူင်းၽီ တုသိတႃႇပုၼ်ႉ။ ယဝ်ႉ ၽူဝ်ၼႆႉမိူဝ်း ၶိင်းသထေးၼႆႉမိူဝ်း ပလၢဝ်ၵႂႃႇ ပလၢဝ်ၶိုၼ်ႈၼႂ်းမိူင်းၶူင်းၵၢင်ၼႆႉ မိူဝ်းမိူင်းၽီ။ ႁဵတ်းသင်လႄႈ မၼ်းမိူဝ်းမိူင်းၽီလႃႇ ၵွပ်ႈပိူဝ်ႈၸႂ်မၼ်းၼၼ်ႉ မီးတီႈၸႂ်မၼ်းဢိတ်းၼိုင်ႈ။ ၵွပ်ႈပိူဝ်ႈၸႂ်ၵူတ်ႉတႅမ်ႇဝၢင်းၵဝ်ႇ ၵွပ်ႈပိူဝ်ႈၸႂ်ပီႈၸႂ်ၼွင်ႉမၼ်း မၼ်းဢမ်ႇမႅၼ်ႈၼႆၼၼ်ႉၵႃႈ လူဝ်ႇယဝ်ႉ မိူဝ်းၽီဢမ်ႇလႆႈမိူဝ်းၼေႃႈ။ ၵွပ်ႈပိူဝ်ႈဝႃႈ ၸႂ်ဢမ်ႇမႅၼ်ႈမုၼ်ၸဝ်ႈ လႄႈမၼ်းၶႂ်ႈမိူဝ်းၵျွင်း။ ဢၼ်ၼၼ်ႉၵွႆး ဢၼ်ၼၼ်ႉၵွႆး ၶႄႉသဵၼ်ႈတႃႈသၢႆတၢင်း ၵႂႃႇတၢင်းမိူင်းၽီၼေႃႈ။ ၵွႆးၵႃႈ ပလၢဝ်ၵႂႃႇ ပလၢဝ်ၶိုၼ်းမိူင်းၶူင်းၵၢင် ပီပွင်းႁိုင်ၼႃႇယဝ်ႉၵေႃႈ ၵမ်းၼႆႉတႄႉ တေတႄႇထႅင်ႈယဝ်ႉ တေတႄႇထႅင်ႈၼေႃႈ။ ၼႆလႄႈ ဢွၼ်ၵၼ်ၸၢမ်းတွင်း ၽွင်းယၢမ်းယၢမ်း ၽွင်းတၢင်းယၢမ်းၼၼ်ႉ ယၢမ်းယၢမ်းၼႆႉ ႁေႃႇထီးမင်း ႁေႃႇထီးၽုတ်းမႃး ၼၼ်ႉလႃႈဝဵင်းသႅင်ၼေႃႈ မိူၼ်ယၢၼ်သေတၢင်းၼႅင်သၢင်ႇလႄႈ ၸိုဝ်ႈလိုမ်းတေဝႃႈ ပႃႇရႃႇၼသီႇဝႃႈ ဝၢၼ်ႈႁိူင်းမိူင်းပျေႃႇ ၵျေႃႇမူၼ်ႈထူၼ်ႈၼႃႇ ပူၼ်ႉသဵင်ႈတီႈၼႃႈတီႈ တဵမ်ၼွၵ်ႈတဵမ်ၼႂ်းယဝ်ႉ။ ၸႃႉၵႂႃႇယဝ်ႉ ပႃႇရႃႇၼသီႇ မဵဝ်းၸေးၸုမ်း သႅင်ၸီႇႁေႃ သႅင်ၸီႇႁေႃႁိူင်းၼႆႉ ဝႆႉဢဝ်မိူင်းၶမ်း ၵတ်းယဵၼ်ၶႅၼ်းဢေး ဢမ်ႇမီးလွင်ႈၵိၼ်ၶွင်ႈသင်ယဝ်ႉ ဢမ်ႇမီးၽေးလၢတ်ႈယၢၼ်သူသင်ၼေႃႈ မိူင်းပႃႇရႃႇၼသီႇ။ ၵမ်းၼႆႉ ၸိုင်ႈႁွင်ႇဝၼ်းလွင်ႈဝဵင်းၼၼ်ႉ သမ်ႉမီးတုၵ်ႉၵတႃႇသွင်ၵေႃႉၽူဝ်မေးဝႃႈ။ တုၵ်ႉၵတႃႇသွင်ၵေႃႉၽူဝ်မေးၼႆႉ ၶႃၵေႃႈၵိုၵ်းၵလိုင်ၵိုင်ႇၵၼ်လႆႈၵၼ်ၵေႃႈ ၽူဝ်ၵေႃႈ ဢမ်ႇၶႂ်ႈႁဵတ်းၵၢၼ် မေးၵေႃႈ ၵူဝ်ၶၢၼ်ၸႂ် ၼေႃႈ။ ပေႃးၵူဝ်ၶၢၼ်ၸႂ်ၵေႃႈ မီးယၢင်ႇၼၼ်ၼႃႇ။ ၽူဝ်ဢမ်ႇၶႂ်ႈႁဵတ်းၵၢၼ်ၼႆ မေးဢမ်ႇၵူဝ်ၶၢၼ်ၸႂ် သမ်ႉၵႂႃႇလႆႈၵၼ်ၼၼ်ႉၼႃႇ မႂ်းပဵၼ်ၵူၼ်းၶၢၼ်ႉၼေႃႈ။ ၵူၺ်းၵႃႈ ပၢၵ်ႇၼႃႈၶႃၼႆႉ ပိူၼ်ႈဝႃႈၵူၼ်းၶၢၼ်ႉၵေႃႈ ပိူၼ်ႈဝႃႈလုင်းပျေႃႇ ၼၢႆးပျေႃႇၼႆဝႃႈ။ လုင်းပျေႃႇ ၼၢႆးပျေႃႇၼႆဝႃႈ ပိူၼ်ႈႁွင်ႉပၢၵ်ႇၼႃႈၶႃတႄႉ။ ၸိင်ႇၶၢၼ်ႉလၢႆၶၢၼ်ႉ ပိူၼ်ႈဝႃႈၵေႃႈလူး။ ၵမ်းၼႆႉ မေးၶႂ်ႈႁူႉလွင်ႈပိူၼ်ႈၼေႃႈ၊ ၸိူဝ်းဢၢႆႈၼႆဝႃႈ သူဝႃႈႁဝ်းပူႇပျေႃႇၼၢႆးပျေႃႇၼႆဢႃႈ၊ ႁဝ်းတႃႇၶႂ်ႈႁူႉလွင်ႈလႃႈ၊ သူလၢတ်ႈၼႄႁဝ်းၽွင်ႈလူး။ ဢေႃႈ ပေႃးမႄႈပႃႈပေႃႈလုင်းၶႂ်ႈႁူႉတႄႉ ႁဝ်းၶႃႈတေလၢတ်ႈဢေႃႈ။ ၶႂ်ႈႁူႉဢိူဝ်ႈ ၶႂ်ႈႁူႉဢိူဝ်ႈ။ ပေႃးၶႂ်ႈႁူႉဝႃႈၼႆ ႁဵတ်းလႆႈဝႃႈ ပူႇပျေႃႇၼၢႆးပျေႃႇၼႆ ၵွပ်ႈပိူဝ်ႈသူၸဝ်ႈၼႆႉ ဢမ်ႇလႆႈမႆႈၸႂ်သင်ၸိူဝ်ႉသေမဵဝ်း၊ ဝူဝ်းဢမ်ႇမႃးၵေႃႈ ဢမ်ႇလႆႈမႆႈၸႂ်၊ ၵႂၢႆးဢမ်ႇမႃးၵေႃႈ ဢမ်ႇလႆႈမႆႈၸႂ်၊ ႁႆႈဢမ်ႇယဝ်ႉၵေႃႈ ဢမ်ႇလႆႈမႆႈၸႂ်၊ ၼႃးဢမ်ႇယဝ်ႉၵေႃႈ ဢမ်ႇလႆႈမႆႈၸႂ်၊ ၽူၼ်မႃး ၵႃႈလႆႈၵႂႃႇ လႅတ်ႇမႃး ၵႃႈလႆႈႁဵတ်းၼႆၵေႃႈ ဢမ်ႇလႆႈမႆႈၸႂ်၊ ဢမ်ႇလႆႈႁႅင်းႁႅင်းမဵဝ်း လႆႈယူႇပျေႃႇၵိၼ်သႃႇ ၶႂ်ႈၵႂႃႇၵေႃႈမီး။